ၵႂႃႇသေ ယွၼ်ႉပိူဝ်ႈငိုၼ်းၸၢႆႇတႄႉ ၵီႈဝႃႈပဵၼ်ႁႃးၼႆႉ ဝၼ်းၼႆႉ။ ၼၼ်ႉၼႃႇ ဝႆႉမႆႈၸၢႆႇမိုဝ်းၼၢင်းမိုဝ်းၼၢင်းမႅၼ်ႈ သင်ဝႃႈတိုၵ်ႉၵႂႃႇၼူၼ်ႉၼူၼ်ႉၼႆ တေပီႈဢသဝ်း ပေႃးၼၼ် ပီႈတေႁဵတ်းႁိုဝ် ပီႈဝႃႈႁဝ်းတိုၼ်ႇၼူၼ်ႉ တေထၢမ်သူတၢင်းမၼ်း တၢင်းမၼ်းၼႃႇ။ ၼႆႉၵေႃႈ တၢင်းမၼ်းဢွၼ်ႇဢွၼ်ႇ ႁႂ်ႈၶႂ်ႈထၢမ်ၼႆႉၼႃႇ။ ၶိုဝ်းဝႃႈ တႃလိုဝ်ႈ ပေႃးမိူဝ်ႈတႄႉ ၼွၼ်းပီႈထၢမ်သူလမ်းၼႃႈၵၼ်ၼေႃႈ ပေႃးပီႈတေဢၼ်ႁၵ်ႉတၢင်းႁဝ်းတႄႉလႄႈ ၼုမ်ႇၼုမ်ႇဝၢၼ်ၼႆႉ တေဝၼ်းၼႆႉ လႆႈၼေႃႈ ပၢင်ပၢင် တၢင်းဝႆႉမုၼ်သႂ်။ သုတ်းမႃးၸမ်ဢီးတေႃႇ သုတ်းတူၺ်းလူးၵမ်းၼႆႉ။ သုတ်းၵမ်းဢိတ်း သုတ်းၵမ်းဢိတ်း ႁႂ်ႈၵမ်းမႃးတုမ်ႉၵၼ်။ ႁဝ်းၵေႃႈ ၶႂ်ႈၸဵမ်ၵူၼ်းၵၢၼ်ဢူၵ်း သႂ်ႇဢွၵ်ႇၼႆႉၼႃႇ။ ၸႂ်ပီႈႁဝ်းလူး တေဝၼ်းၼႆႉ ၸိုဝ်ႈၼိုင်ႈ ႁဝ်းၵုင်ႇသူႇလူင်ၶမ်း ပီႈၸဝ်ႈၸၢင်ႈမိူင်းတၢင်ႇယၢၼ်း။ ၸႂ်တဵမ်ႁိုင်ၵၼ်လႄႈၼႃႇ။ တၢင်ႇယၢၼ်းၼႆႉ မၼ်းၵႂႃႇမီး 47 ဢိူင်ႇၼႃႇ။ ၼၼ်ႉၼႃႇ ႁဝ်းယိၼ်းဝႃႈ ပွၵ်ႈၵဝ်ႇပွၵ်ႈသိပ်းၼႆႉ ႁဝ်းၵုင်ႇသူႇလူင်ၼေႃႈ ပီႈၸဝ်ႈလၢတ်ႈၼႃႇ ထုင်ႉမိူင်းတၢင်ႇယၢၼ်း ပီႈဢၼ်ၸိုဝ်ႈၵႃႈၶိုၼ်ႈမွၵ်ႇၼႄၼွင်ႉႁဝ်း။ ပေႃးၼၼ်ၵေႃႈ ပႂ်ႉထွမ်ႇပႂ်ႉလၢတ်ႈၼႃႇၼေႃႈ။ ဢေႃႈ ၼေႃႈ ပီႈႁဝ်း ပေႃးဝႃႈတေဝူၼ်ႉ ၶိူဝ်းမိူဝ်ႈသူလႄႈ ႁဝ်းတိုၵ်ႉႁႃပႃး လုၵ်ႈထုင်ႉႁိမ်းဝူၼ်ႉ ၵူၼ်းယွႆႈၶဝ် ပႃးၼိုင်ႈသေ ပွႆးၼိုင်ႈၼႆႉ တႄႉၶႄဝႃႈ ဢမ်ႇၼႃႇၵႄႈ ဝႆႉပိူၼ်ႈမိူင်းၸူႉၶမ်း ၵမ်းယၢမ်းၽႃႈလၢၼ်ႇလေႃႇ ပိူၼ်ႈပျေႃႇႁဵတ်းတၢင်းပွႆး ပျေႃႇလူင်ၼၼ်ႉ ၶိုၼ်ႈလူၼ်ႉၶိုၼ်ႈမႃးလိူဝ် ႁဝ်းတႄႉ ပေႃးဝူၼ်ႉတူၺ်း တီႈႁိူၼ်းၼၼ်ႉ ဢိုပ်းၶဝ်ႈဢိုပ်းမိုဝ်းၵိူၼ်ႇၼႆယဝ်ႉ ၼေႃႈ။ ၽႃႉပႃးထူင်ၵေႃႈ လုၵ်ႈၼႃႇ ႁႃယွၼ်းပီႈၼွင်ႉမိူင်းသိဝ်ႈၶႃႈၼႆယဝ်ႉၼႃႇၼေႃႈ။ တေဝႃႈယွၼ်းၼႃႇ သမ်ႉပႆႇလႆႈႁဵတ်းဢိတ်းၼိုင်ႈ။ ပႃႇတီႇၵေႃႈ ပီႈၸၢႆးဝိမလႃႇ ႁဵတ်းၼႆယဝ်ႉၼႆ ပွင်ႇပၼ်ၼၼ်ႉၵေႃႈ မၼ်းယဝ်ႉၼႃႇၼေႃႈ။ ပေႃးတေၵုမ်ႇဝႃႈ ယိင်းၵေႃႈႁဵတ်းၼႆ ၸၢႆးၵေႃႈႁဵတ်းၼႆၼႆ မိူဝ်ႈလႂ်တေသုတ်းတီႈယွတ်ႈႁွတ်ႈတီႈပၢႆ ပိူၼ်ႈဝႃႈၼႃႇၼေႃႈ။ မႆႉၼိုင်ႈတူဝ်ၼႆႉ ပွမ်ၵေႃႈမၼ်းၸိူၼ်း ၵေႃႈၼႆႉ ပွမ်မီးၼႃႈႁိူၼ်းလီၵေႃႈ မၼ်းယဝ်ႉၼိုင်ႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇၼေႃႈ မႆႉႁိမ်းတၢင်းသၢၵ်ႈၽႃႈၵူၼ်းႁၢင်ႈၸႃႉၼႆႉ သၢၵ်ႈသူပ်းသၢၵ်ႈၵႃးမႃး ၼွင်ႉဢိူၺ်းၵေႃႈ ပီႈတႄႉ ပီႈၶႂ်ႈဝႃႈ ဢၼ်တႃႇသွင်ပုၼ်ႈတႄႉယဝ်ႉၼႆ ၵိုၼ်းထႅင်ႈတႃႇႁႃႈပုၼ်ႈၼႆ ပေႃးၼွင်ႉပွႆႇၽႃႈလႆႈၵေႃႈ ပီႈတေဢဝ် ပေႃးၼွင်ႉပွႆႇၽႃႈၼႆၵေႃႈ ပီႈဢမ်ႇဢဝ်လႆႈၼႆ ပႂ်ႉထွမ်ႇတူၺ်းၼႃႇၼွင်ႉဢိူၺ်း။ ပေႃးတေလၢတ်ႈၼႄယဝ်ႉဝႃႈ ပေႃးၼၼ် ပီႈတေလၢတ်ႈၼႄ ပႂ်ႉထွမ်ႇၼႃႇ ၼွင်ႉၼေႃႈ။ မိူဝ်ႈၵၼ်ႁဵတ်းပႆႇထူပ်းလၢႆးႁႂ်ႈၼႆ မိူဝ်ႈၼၼ်ႉပႆႇထူပ်း ၶိဝ်တူၺ်း ယႃႇၸီႇယွႆႈၵၼ် ၶမ်းတမ်းတူၺ်း မိူဝ်ႈၵူၼ်းၶွၼ်ႈၼႆၵေႃႈ ပေႃးၼၼ်တႄႉ ႁဝ်းထူပ်းလၢႆးၼႆႉ သမ်ႉထူပ်းၼႆႉ ႁဝ်းၶႂ်ႈပွင်ႇဝႃႈ လၵ်းလိင်းတေႃႇၵၼ်။ ပႂ်ႉထွမ်ႇတူၺ်းၼႃႇ လိင်းတေႃႇလိင်းၼေႃႈ ႁဵတ်းသင်တူၵ်းမႆႈၼႃႇ။ ၸင်ႇဝႃႈၵေႃႈ ၼႃႇ ၵူၼ်းၼွင်ႉၶႂ်ႈပဵၼ်မေးႁိူၼ်းလဝ်ႈ ၶႂ်ႈပွင်ၸၢႆးႁဝ်းမိူင်းၵႆ တႃႇသႂ်ႇၼူၼ်းၼႃးၶမ်း ပီႈတေလၢတ်ႈပၼ်သူသွင်ၵမ်း တွင်းဢဝ်လႅင်းလႅင်း သႅင်ပႅင်းၼႃႈဢွၼ်ႇဢူၼ်ႈဢူၼ်ႈ မႃးသႂ်ႇၼေႃႈ ယၢမ်းလၢဝ်ၵႆၼႆသူဝႃႈ။ ၵွပ်ႈလၢဝ်ၵႆၵေႃႈ မၼ်းၼၢၼ်းၸီႉၼၼ်ႉၼႃႇ။ ပေႃးယႃႇၵႃႈၶမ်း မိူဝ်ႈပေႃးသူၶႂ်ႈပဵၼ်မေးႁိူၼ်းၼႃႇ ႁႂ်ႈပေႃးလႆႈႁၼ်ၸႅင်ႈလႅင်း ၸွႆႈႁႅင်းၼႃႈႁိူၼ်းၼႃႈယေး ႁႂ်ႈပေႃးၶႅမ်ႉၵေးၵူႈၵမ်းၵူႈၵမ်း ႁၵ်ႉၶႃႈမိူဝ်ႈၸႂ် ပီႈတေလၢတ်ႈၼႄၸႂ်သုင် ၽၢႆႇၵႃႈၼႃႈႁိူၼ်းမူၼ်ႈ ပီႈတေလၢတ်ႈၼႄၸႂ်လွင်ႈလၢႆးၸႂ်သုင် တႃႇၵႃႈၼႃႈႁိူၼ်းမူၼ်ႈ။ တီႈဢဝ်ၵေႃႈတီႈဢဝ် တီႈဢမ်ႇဢဝ်ၵေႃႈတီႈဝၢင်း သလၢင်းၶဝ်ႈႁူၵေႃႈၶွင်ႁႅင်းလႃႈၼႆ ၼွင်ႉဢိူၺ်း ၼွင်ႉဝၢၼ်ႇပီႈ တေလႆႈဝၢင်းပႅတ်ႈၵၢၼ် ဝီႇသႅတ်ႉ ၾဵတ်ႉပုၵ်ႉ လႆႈၽၢႆႇ ၵပ်းၵၢႆႇမႃးသိင်ႇၵျႃႇ ၽွမ်ႉပႃး တေမီးသိၵ်ႉလႆႈၽၢႆႇဝႃႈ တႃႇဝၢႆႇၸၢႆးမျေႃႇ သႅင်ၼေႃႇၼွင်ႉ ပွႆႇၽႃႈၼႃႈသူၼႃႈ ပွႆႇၽႃႈၼႃႈသူၼႃႈ ပေႃးၼွင်ႉယိင်းၶႂ်ႈမီးၼႃႈႁိူၼ်း ၸေႈယူႇတႃႇသေႇ ၼႂ်းၶမ်ႈဝၼ်းၶိုၼ်း။ ၼင်ႇတေႁဵတ်းပဵၼ်လႆႈၼႆ တေဝူၼ်ႉတူၺ်း။ ယိင်းဢႃႈ ႁၢင်ႈလီလဵၵ်ႉဢႃႈ လိုၼ်းဢႃႈ ပေႃးဝႃႈႁဝ်းလႆႈပဵၼ်ဢႃႈ ပေႃႈႁိူၼ်းမႄႈႁိူၼ်းဢႃႈ ႁူမ်ႈၵၼ်လႄႈ ယင်းတုၵ်ႉမႃးလိၼ်ၽိတ်းဢႃႈ လိၼ်လႅင်း ၼွၵ်ႈဝၢၼ်ႈၼွၵ်ႈမိူင်း ယုမ်ႉထိုင်ၼႃႈဝၢၼ်ႈၶႂၢင် ၼေႃႈ ၼႃႈႁိူၼ်းၼႆႉ မၼ်းၵႆႉဢမ်ႇဢွင်ႇ ၽူဝ်လႄႈမေး ၵႆႉမေႃၸၢင်ႈၽိတ်းၵၼ် ၼႆဝႃႈ သူၵေႃႉ သူၵေႃႉ။ ၸွင်ႇလႆႈပဵၼ်ၼၼ်တႄႉႁႃႉမႃး။ ႁၼ်ပီႈႁၼ်မႃးတႄႉ မိူဝ်ႈၼႆႉၵေႃႈ ၵွႆးၼေႃႈဢိူဝ်ႈ။ ယႃႇမႃးတႄႉ ၸႂ်ယူႇၼႆႉ။ ယႃႇ ၶူပ်း။ တႃႇဝႃႈၼႆတႄႉ ၼွင်ႉဝၢၼ်ႇပီႈဢိူၺ်း ပွၼ်ႈၵၢင်ၼႂ်ၼႆႉ လူဝ်ႇလႆႈႁဵတ်းၼၢႆးဝႃႈၼွင်ႉဢိူၺ်း၊ ပွၼ်ႈဝၢႆးငၢႆး လူဝ်ႇလႆႈႁဵတ်းမႄႈႁိူၼ်း၊ ပွၼ်ႈဝၼ်းၸိူၼ်းၼေႃႈ ပိူၼ်ႈၸင်ႇၵွႆႈႁဵတ်းသၢဝ်ဢိူဝ်ႈ သူဢိူၺ်း။ ပေႃးၵၢင်ဝၼ်းၸိူၼ်း ၵႂႃႇႁဵတ်းသၢဝ်လႄႈ ႁဵတ်းၼႄၽႃႇၼၼ်ႉဝႃႈ။ ၶဝ်ယူႇ။ လဝ်ႈဝႃႈ ၼွင်ႉဢိူၺ်းၼႃႇ ၸၢႆးပီႈတေလၢတ်ႈၼႄၼႃႇၼေႃႈ လွင်ႈလၢႆးၶႂ်ႈႁဵတ်းၼႃႈႁိူၼ်းၼႃႈယေး လဵၵ်ႉဢေးပႂ်ႉတွင်းၼႃႈ ႁဝ်းလၢတ်ႈၽွႆႇၽီၼႄၸူးၼေႃႈ လဵၵ်ႉဢေးပႂ်ႉတွင်းၼႃႈ ႁဝ်းလၢတ်ႈၽွႆႇၽီၼႄၸူး။ ၼႆႉၼႆႉၼႆယဝ်ႉ ဝၼ်းၵၢင်ၼႂ်ႁဵတ်းၼႃးၼၢႆး ယွၼ်ႉပိူဝ်ႈဝႃႈ ၼွင်ႉပီႈတၢင်ႇၵူၼ်းၸၢႆး ႁဵတ်းၼႃးပဵၼ်သေသွမ်ႈ တေႃႇလႄႈသွမ်ႈဢူး ယွၼ်းသူးၽၢၵ်ႇၼႃႈၽြႃး ပိူၼ်ႈၸွင်ႇႁွင်ႉဝႃႈ ၵိုၵ်းပႃးၼႃႈဢလေႃး ၼၢႆးၶမ်းၼုမ်ႇၼုမ်ႇဢွၼ်ႇ တႃၸိုၼ်ႈမိုၼ်းၼႃႈသႂ်။ ၸိူင်ႉၼႆတႄႉၵေႃႈ မၢင်ပွၵ်ႈမႃး ၵေႃႈဢဝ်ယၢပ်ႇၼႆၵေႃႈဝႃႈၼေႃႈ။ ပေႃးၶႂ်ႈႁဵတ်းမႄႈႁိူၼ်းၼၼ်ႉ ၼိုင်ႈဝၼ်းၼႆႉ လူဝ်ႇၼုမ်ႇၼိုင်ႈပွၵ်ႈ ထဝ်ႈၼိုင်ႈပွၵ်ႈ ပဵၼ်သၢဝ်ၼိုင်ႈပွၵ်ႈၼႃႇ။ လဝ်ႈဝႃႈ ၼွင်ႉဢိူၺ်းၼႃႇ ပေႃးဝႃႈထိုင်ႁွတ်ႈၼႃႈ မိူဝ်ႈၽွင်း 9 မူင်းၼၼ်ႉ ၵိၼ်ၼႃႈယမ်ႉ ၵိၼ်ၼမ်ႉၵိၼ်ၶဝ်ႈသေလႄႈၼေႃႈ ၼႃႈႁေႃၼႃႈႁိူၼ်း ႁႂ်ႈၶိုၼ်းၽဵဝ်ႈပတ်း ၼမ်ႉဢုၼ်ႇၵေႃႈၼေႃႈ ႁႂ်ႈမီး ၼမ်ႉၵတ်းၵေႃႈၼေႃႈ ႁႂ်ႈမီး ၵၢၼ်သီယိူၼ်ႉၸႂ်ပုၼ်ႈၽွၼ်း တွၼ်ႈၸၢႆးပီႈမီးၶေႃႈၵႂၢမ်း မွၵ်ႇၼႄႁႂ်ႈပေႃးလႅင်းၼႃႇၼွင်ႉ ၼႄႁႂ်ႈပေႃးလႅင်း။ ၶႃႈမႃးလဵၵ်ႉငႃႈယိင်း ႁဝ်းဝႃႈလၢတ်ႈၼႄၼွင်ႉ သင်ဝႃႈပေႃးႁွတ်ႈတၢမ်းၶႃႈမႃး ၼွင်ႉပႃးၼမ်ႉပုင်ၵွၼ်းတုင် တႃႇတၢင်းမႃး ပႃးၵွၼ်းပွတ်းၼႃႇ သပ်းယႃႈဢွၼ်ႇ လူင်းသုၵ်ႈလူင်းသီ လူင်းသုၵ်ႈမၼ်းၼုမ်ႇၼုမ်ႇဢွၼ်ႇ သွင်ပွင်လမ်းလီၼႆဝႃႈ ၼွင်ႉဢိူၺ်း။ ဢိူဝ်ႈ တီႈဝႃႈ ၼွင်ႉဢိူၺ်း သုၵ်ႈယၢင်ႇၼႆၼႃႇ ၵေႃႈ ၼၼ်ႉၼႃႇ ႁၢၼ်ႉလၢတ်ႈၼႃႇ ၼႃႇ ဝႃႈ ဢၼ်ၶႂ်ႈၶူဝ်တၢင်း ၸင်ႇဝႃႈၼႆယဝ်ႉ ၼွင်ႉဝၢၼ်ႇပီႈ ပိူၼ်ႈပၢၵ်ႇဝႃႈ ပွၼ်ႈဝၼ်းၸိူၼ်းႁဵတ်းသၢဝ် ၸိူင်ႉၼႆ ၼွင်ႉဝၢၼ်ႇပီႈၼႃႇ ပႃးသပ်းယႃႈဝၢၼ်ႇၸႄႈ လူင်းသုၵ်ႈသၢႆၵၢၼ်ၶေႃ ၶၢဝ်လဝ်ႈၵူၵ်ႉၼုတ်ႉၼႃႇ ၼုတ်ႉၼႃႇ ၼွင်ႉပီႈဢိူၺ်း။ ဝၼ်းၵၢင်ဝၼ်းၶိုၼ်း ၽုတ်းမႃးထိုင်ၵၢင်ၼႂ် ၼွင်ႉၸွင်ႇၵွႆႈႁဵတ်းၼႃးၼၢႆး ႁႂ်ႈမိူၼ်ၶေႃႈၵႂၢမ်းႁဝ်းၸၢႆးၼႆၶႃႈ။ ၼွင်ႉၸွင်ႇၸၢင်ႈပဵၼ်လႆႈ ၸွင်ႇၸၢင်ႈပဵၼ်လႆႈႁိုဝ်လႃႇ ၵူၼ်းလီ။ လွင်ႈပဵၼ်လႆႈ ပဵၼ်လႆႈၼၼ်ႉတႄႉ ဝူၼ်ႉတူၺ်းဢဝ်လွႆးလွႆး ဝူၼ်ႉတူၺ်းၼႂ်းပွႆးပီႈၼွင်ႉမိူင်းၸိုင်ႈၶဝ်ၼႆႉၶႃႈ။ ယိင်းဢႃႈ ၼွင်ႉဢိူၺ်းၼႃႈ သင်ၸိူဝ်ႉၶမ်းၼွင်ႉယိင်းပီႈႁဝ်း လဵၼ်ႈဢႃႈၽူင်းလၢႆးၶိုၼ်ႈလၢႆးလူင်းယဝ်ႉ တူၺ်းထႅင်ႈၸိူင်းၼွၵ်ႈဝၢၼ်ႈၼွၵ်ႈမိူင်း တွၼ်ႈပွတ်းၼႃႈတီႈၼိုင်ႈသေလႄႈ မိူင်းဢႃႈၼိုင်ႈ ယိင်းဢိူၺ်း ၵူဝ်ၼႃႈႁိူၼ်းဢွၼ်ႇ ဢဝ်လုတ်ႈဢဝ်ယွမ်း ၵူဝ်ၼႃႈႁိူၼ်းဢွၼ်ႇ ဢဝ်လုတ်ႈဢဝ်ယွမ်း။ ၶမ်းၼွင်ႉယိင်းဢိူၺ်း သင်ဝႃႈသူၼွင်ႉ တူၺ်းမႅၼ်ႈၸွမ်းလွင်ႈလၢႆးၼႆႉ ပၵ်းပႂ်ႉတူၺ်းလႄႈ ၶဝ်ပီႈၼွင်ႉမိူင်းဢႃႈသူ ၼေႃႈ ပိူၼ်ႈမေႃၽၢင်သိၼ်ၽၢင်ထမ်းမႃးဝႆႉဢေႃႈၶႃႈ။ ႁဝ်းယၵ်ႉတူၺ်းၵႂႃႇ ၶွင်ပိူၼ်ႈပဵၼ်ပေႃႈႁိူၼ်း မႄႈႁိူၼ်း ဝႃႈၼႃႇ ၼုမ်ႇၼုမ်ႇ ၵူၼ်းၵၢမ်ႇတုမ်ႇၵုမ်ႇ ၶွင်ပိူၼ်ႈမေႃၸွႆႈဢဵၼ်ၸွႆႈႁႅင်းၵၼ် ႁႃထုၵ်ႇလီယိူင်ႈဢဝ်ၼေႃႈ ၵူၼ်းၼၼ်ႉ သူၵေႃႉ သူၵေႃႉ။ ၼၼ်ႉၼႃႇ ၼွင်ႉယိင်းၶဝ်ၵေႃႈ ၵႄႈတူၺ်းတႄႉမႆႈ တိုၵ်ႉလွင်ႈႁႃၸဝ်ႈတႃႇၼ ပႆတၢင်ႇတီႈ ယူႇၸၢင်ႈလႆႈယိူင်ႈ။ ၸဝ်ႈဝႃႈ ၼွင်ႉဝၢၼ်ႇပီႈ ဝၢၼ်ႈၼွင်ႉပီႈ ၵုမ်ႇလဵၼ်ႈၽူင်း တၢင်းဢဝၼ်းၼႃႈ တၢင်းဢၼ်သွမ်ႈတေႃႇၸဝ်ႈၽြႃး ၵၢင်ၼႂ်မႃးၸုၼ်ႉဝၢႆးဝၼ်း ၵၢၼ်ငၢၼ်းႁဝ်းယွၼ်း ယႃႇၼႃႇ တူၺ်းၸွမ်းလူလွမ် ၶၢဝ်ႇႁွမ်ၼူၼ်းၼႃႇသီ ၼွင်ႉဝၢၼ်ႇပီႈ ၵၢၼ်လဵၼ်ႈၽူင်းၼႆႉ ဝႆႉပႅတ်ႈ ၸီႉၸီႉသႅင်ဢီးၶမ်းမႃးလဝ်ႈ ၸွမ်းဢဝ်ၵႂၢမ်းႁဝ်းၼႃႇ ပေႃးၼွင်ႉယိင်း ၶႂ်ႈႁဵတ်းၼႃႇ ထႅင်ႈတႃႇၼတၢင်းလီၼႆၼေႃႈ။ ပေႃးၼႆၵေႃႈ ႁႂ်ႈယူႇမိူင်းၸိုင်ႈၼႆႉ ႁဵတ်းၵၢၼ်တၢင်းမိူင်းၸိုင်ႈၼႆႉၼႃႇ ယႃႇၸၢင်ႈမိူၼ်ပီႈၼွင်ႉမိူင်းၸိုင်ႈၶဝ်။ ၸႂ်ႈယဝ်ႉၼွင်ႉ။ ၵေႃႈယႃႇၵႃႈယိင်းဢႃႈ ပေႃးၶမ်းၼွင်ႉတိုတ်ႉပႅတ်ႈ ၼႂ်းၸူႉၸူႉတီႈ ၼႂ်းၽဵတ်ႉလႅင်း ၵေႃႈႁၵ်ႉၵေႃႈပႅင်း ၸႂ်ၶႂ်ႈၸူးၼွင်ႉမိူဝ်ႈ တီႈတႃႇၼႃႈႁိူၼ်းမူၼ်းၼွင်ႉ တႃႇၼႃႈႁိူၼ်းမူၼ်း။ ၵေႃႈၼႆႉ တေၸၢမ်းတူၺ်းၼႆႉ။ ၸွင်ႇတေတိုတ်ႉလႆႈ တိုတ်ႉလႆႈၵေႃႈ ဢမ်ႇႁူႉၼေႃႈ။ ၼႆႉၼႆႉၼႃႇ ႁူႉတူၺ်းၵွၼ်ႇၶႃႈဝႃႈ။ ၼွင်ႉယိင်းဢိူၺ်း ယွၼ်ႉၼႆယဝ်ႉ ပီႈတႄႉ လွၼ်ႉၵၢၼ်ၼႃႈႁိူၼ်း လႆႈၽၢႆႇၵပ်းမႃးၵၢႆႇတူၺ်းၵႂႃႇ ႁူမ်ႈပႃးတဵမ်ပီႈၼွင်ႉမိူင်းသူႈၶဝ်ၼႆႉၼေႃႈ ပိူၼ်ႈမီးၸေႇတၼႃႇၵုသူဝ်ႇ လွင်ႈလူႇထၢပ်ႈတႃႇၼၶၢမ်ႇငဝ်ႈ ပိူၼ်ႈႁၵ်ႉၵၼ်ၼႆႉ တဵမ်ၼုမ်ႇလႄႈ တေႃႇထဝ်ႈ ႁႃးပီလူးၼွင်ႉၵူၺ်းယဝ်ႉ လဝ်ႈၼွင်ႉဢွၼ်ႇပီႈၼေႃႈ တေလႆႈပဵၼ်ထႅင်ႈမၢဝ်ႇထဝ်ႈသၢဝ်ထဝ်ႈသေလႄႈ လၢတ်ႈၼႃႈၶဝ်ပွႆးၼိုင်ႈပွႆးၼိုင်ႈ ဝၢႆးၼႆႉမႃးတီႈၶႄႇ ဢမ်ႇပဵၼ်လွင်ႈပဵၼ်လႆႈ။ ဝႃႈထဝ်ႈမႃး ထဝ်ႈမႃးႁဵတ်း ထဝ်ႈႁဵတ်း ၶီႈၸႂ်ၼႆၵေႃႈ ထဝ်ႈဢႃႈ။ ၵႂႃႇမႃးၼႆႉ သူၽွမ်ႉၸွမ်းၵေႃႈ ၸၢႆးလႆႈလႃႈ ၽႃႈၵႃႈၵိုင်ႇတၢၼ်ႇ သႅင်ၼွင် ပွတ်းတွၼ်ႈမိူင်းယႂ်ႇ ယႃႇပေဝႆႉတၢင်းၸူးၸွၼ်ႇ ပွတ်းတွၼ်ႈမိူင်းၵႆယဝ်ႉၵႃႈ သူၼႃႈ သူၼႃႈ။ ၸင်ႇဝႃႈ ပေႃးၼၼ်ၵေႃႈ ၼွင်ႉဢွၼ်ႇပီႈ ပေႃးႁႃပီႈလႄႈၼွင်ႉ တေႁဵတ်းၼႃးၼႆ ၵိၼ်ပႆဝၢင်း တမ်းၼႂ်းပွႆးလႆႈတၢင်း တမ်းဝၢင်းႁဵတ်းၼႃးၼၼ်ႉ ႁၢမ်းႁၼ်ၼႃႈႁိူၼ်းၼႃႈယေး ၼွင်ႉဢွၼ်ႇပီႈၼေႃႈ ၸၢတ်ႈပၢၼ်ဢွၼ်ႇပီႈလေႃးၼွင်ႉၼႆႉ ပိူၼ်ႈပေႃးပဵၼ်ၽူဝ်ပဵၼ်မေးလုမ်းၵႂၢင်း ပိူၼ်ႈလႆႈမိူဝ်းမီးလုၵ်ႈသၢဝ်လုၵ်ႈၸၢင်းလွင်း သူးတွင်းဝႆႉဢေႃႈၵႃႈ ႁႃးၼႆႉယင်းတုၵ်ႉမၢင်ပွၵ်ႈ ႁဵတ်းၼႃးထႅင်ႈတၢင်း မႄႈႁၢင်ႈ မႄႈႁိူၼ်းသေလႄႈ ၸၢၼ်ၽၢႆႇတၢင်းပေႃႈလေႃးမႄႈမႃႇတႃႇ ႁႃလိၼ်ၽဵတ်ႉလိၼ်လႅင်ၼႆႉ မၼ်းဢမ်ႇသၢင်ႈတူၼ်ႈၼေႃႈပွၵ်ႈ ယွၵ်ႇတႃပိူၼ်ႈမိူင်းၼိုင်ႈမိူင်းၼိုင်ႈ မၼ်းပဵၼ်တၢႆလၢႆလူင်သူၼေႃႈၵူၼ်းလီ။ ၵႃႈမႃးၼႆႉ ယိင်းၽွမ်ႉၸၢႆးပီႈလႃႈ ယိင်းၽွမ်ႉၸၢႆးပီႈလႃႈ ၶိုဝ်းတေပဵၼ်မႄႈႁိူၼ်းလဝ်ႈ။ ၶိုၼ်းၼႃႈလၢတ်ႈပၼ်ပီႈႁဝ်းၼႃႈၵမ်းၼႆႉ ၵၢၼ်ပုၼ်ႈၽွၼ်းၼႃႈ တွၼ်ႈတႃႇၼႃႈႁိူၼ်းၼႃႈ ပီႈႁဝ်းလႆႈႁဵတ်းၼႃႈသၢင်ႈမႃးၼၼ်ႉ သူၶႂ်ႈမွင်ၸိူင်ႉႁိုဝ်ၼိုင်ႈ ၸွၼ်ပိုင်ႈၶမ်ၼွင်ႉလၢဝ်လႄႈ မိူင်းၼိုင်ႈသေလႄႈ မိူင်းၼိုင်ႈမႃးလႆႈထူပ်းႁူပ်ႉသၢင်ႈတေႃႇ ၼွင်ႉဢွၼ်ႇပီႈဢိူၺ်းၼေႃႈ ၶိုၼ်းၽေႃႇသဵင်ၼမ်ႉၵႂၢမ်း တွၼ်ႈပၼ်ပီႈတူၺ်းလူး ၼေႃႈ ႁင်းၶမ်းဢွၼ်ႇတႃမွႆႈမိုၼ်းသႂ်ႇ ပီႈၼႄႇ ပီႈၼႄႇ။ ၼႆႉ ၼေႃႈ ယိင်းဢိူၺ်းၼေႃႈ ပီႈတႄႉ သင်ၸိူဝ်ႉဝႃႈ ၼေႃႈ ၶဝ် လွင်ႈဢၼ်တႃႇတေၶႂ်ႈတႄႇၼႃႈႁိူၼ်းတႃယေး ႁႂ်ႈမၼ်ႈမၼ်ႈၸေႇၸေႇၼႆတႄႉၼေႃႈ ၶဝ်ႈၼႂ် ၶဝ်ႈဝၼ်း ၶဝ်ႈၶမ်ႈ လွင်ႈၵၢၼ်ၼႃႈႁိူၼ်းတႃယေးၼေႃႈ လွင်ႈတၢင်ႇသွမ်းတၢင်ႇပၢၼ်းၼေႃႈ လွင်ႈလိၼ်ၽဵတ်ႉလိၼ်လႅင်းၸိူဝ်းၼႆႉ ႁဝ်းထုၵ်ႇလီလႆႈပွႆႇၽႃႈယူႇၼႆ ၼေႃႈ ယိင်းသႅင်ၸိင်ႇဢိူၺ်း ၸွင်ႇသူၶႂ်ႈပဵၼ်မႄႈႁိူၼ်းတႄႉတႄႉၼႆ။ ပဵၼ်မႄႈႁိူၼ်းၼႃႇ ပဵၼ်မႃးလၢႆပွၵ်ႈလၢႆၵမ်းဢႃႈ ၵေႃႈဢမ်ႇပႆႇပဵၼ်မႄႈႁိူၼ်းလီၵၼ်။ ၵွပ်ႈပိူဝ်ႈသင်လႄႈ သူဢမ်ႇပဵၼ်မႄႈႁိူၼ်းလီလႃႇၼႆ။ ၵွပ်ႈပိူဝ်ႈႁဝ်းႁၢႆႉၼႆႉ။ ႁၢႆႉတေႃႇႁၢႆႉၵေႃႈ လႆႈၵွၵ်းၶၢႆႉၶွပ်ႇလဵၵ်းမႃးၺႃးၵၼ်ၼေႃႈ ၼွင်ႉၼေႃႈ။ ၵွၵ်းၶၢႆႉၶွပ်ႇလဵၵ်း လေႃႇၵၼ်လႆႈ ၵူင်းမူႇၵေႃႈယဝ်ႉ။ ပဵၼ်ၼင်ႇၼွင်ႉဢိူၺ်း ဝၼ်းၼႆႉၵေႃႈ ဢၼ်ၼင်ႇၵၢင်ၸႂ်ဢၼ် ၼွင်ႉၶဝ်ဝူၼ်ႉလႆႈၸိူင်ႉႁိုဝ်ၼႆ ပေႃးဢၼ်ၶႂ်ႈပဵၼ်မႄႈႁိူၼ်း ယူႇလီလီမၼ်ႈမၼ်ႈၵိုမ်းၵိုမ်း ပေႃးၼႆ ၼွင်ႉဢိူၺ်း ၼႆၼႃႇ ဢၼ်ၼွင်ႉဢမ်ႇၵျိူၵ်ႈ ပေႃးဝႃႈၼွင်ႉၵူဝ်ပီႈႁဵတ်းၵႂႃႇၸိူင်ႉၼၼ်ၼႆ ၶႅၼ်းတေႃႈၼွင်ႉၶိုၼ်းမွၵ်ႇပၼ်ပီႈတူၺ်းလူး။ ပေႃးဝႃႈၼွင်ႉဝႃႈၵျိူၵ်ႈၵူႈလွင်ႈယူႇၼႆၵေႃႈ ႁပ်ႉပီႈလႄႈၼွင်ႉ ပျေႃႇပျေႃႇမူၼ်ႈမူၼ်ႈၸွမ်းၵၼ်။ ပေႃးတႄႉၵေႃႈ ပီႈဢိူၺ်း ၼႆၼေႃႈ ပေႃးတႄႉဢဝ်လွင်ႈတၢင်းဝႃႈ ၼမ်ႉၸႂ်ႁဝ်းၼႆႉတႄႉ ဢမ်ႇမီးတီႈတိုၵ်းၼႆ ပိူၼ်ႈ မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းၵေႃႈဝႃႈ တၢင်းႁဵတ်းတၢင်းသၢင်ႈၵူၼ်းႁဝ်းၼႆႉ ယိင်းၼိုင်ႈၵေႃႉၼႆႉ တၢင်းႁဵတ်းမၼ်းမီးပဵၼ်ၸဵတ်းလၢႆး မၼ်းၶႂ်ႈၵႃႈယဝ်ႉတူဝ်လဵဝ်။ ၵူၼ်းၸၢႆးၼိုင်ႈၵေႃႉ မီးပဵၼ်ၸဵတ်းမဵဝ်းဝႃႈ တၢင်းႁဵတ်းတၢင်းသၢင်ႈမၼ်းၵႃႈဝႃႈ ၸဵတ်းမဵဝ်း မၼ်းၶႂ်ႈပဵၼ် 70 ၵႂႃႇဝႃႈၼႆ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းၸွမ်းဢသၢၵ်ႈၸေႈၼႃႇ။ ဝႃႈဢသၢၵ်ႈမီးၵႃႈၵေႃႈ ႁဵတ်းၵႃႈၶၼ်ၼၼ်ႉၼႃႇ မၼ်းၶႂ်ႈၸဵတ်းမဵဝ်း သင်လိူဝ်ၸဵတ်းမဵဝ်း ဢူဝ်ႈ ပဵၼ် 37 ၵေႃႈ ၼေႃႈ ယိင်းသဵင်ၸိင်ႇဢိူဝ်ႈ ၵွပ်ႈပိူဝ်ႈသင်ဢႃႈၼႆ ၵူၼ်းႁဝ်းၼႆႉ မိူဝ်ႈလဵဝ်ၼႆႉ ဢသၢၵ်ႈႁဝ်းထိုင်မႃး မွၵ်ႈ 70 ပၢႆၼႃႇၼေႃႈ။ တၢင်းႁဵတ်းႁဝ်းၼႆႉ ပေႃးဢမ်ႇတဵမ် 70 ပၢႆ မၼ်းပႆႇၸေႈၼႃႇ။ မၼ်းလႆႈၵေႃႈ 70 ပၢႆ မိူဝ်ႈၵူၼ်းလႆႈ သႃႇသၼႃႇၵေႃႈ တူၵ်းၶိုင်ႈၼႃႇ လိုမ်းတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼေႃႈ ပေႃးၼၼ်ၵေႃႈ ၵၢၼ်ဢၼ်လီၸိူဝ်းၼႆႉႁႃႉ ပီႈၼွင်ႉပွႆႇၽၢႆ ၼင်ႇႁိုဝ်သမ်ႉပေႃးတေလႆႈပဵၼ် ၼႃႈႁိူၼ်းတႃယေး ၶိုၼ်ႈယႂ်ႇမႂ်ႇသုင်မႃး မိူၼ်ပီႈၼွင်ႉမိူင်းသူႈမိူင်းဢွတ်ႇႁဝ်းၶဝ် မိူၼ်ၼင်ႇၸိူင်ႉပီႈၼွင်ႉ ၼႃးၵွၼ်ႇၼႃးမူၼ်းႁဝ်းၶဝ်ၼေႃႈ ပိူၼ်ႈလႆႈၵိၼ်လႆႈလူႇ ပိူၼ်ႈလႆႈပဵၼ်ပေႃႈသၢင်ႇမႄႈလွင်ႉၼႆၼႆႉ ႁႃးပီႈလႄႈၼွင်ႉ ပေႃးလႆႈၵုမ်ႇမိူင်းတၢင်းပျေႃႇတၢင်းမူၼ်ႈၼႆႉ ၵဝ်တဵၵ်းၽူင်းတႃႉ မႃးတဵၵ်းၽူင်းတႃႉၼႆ လၢတ်ႈတေႃႇပီႈၼွင်ႉၼွၵ်ႈဝၢၼ်ႈၼွၵ်ႈမိူင်း ပေႃးၼႆ ပိူၼ်ႈတႅမ်ႈထဝ်ႈႁႃး တေတၢႆယွၼ်ႉမၼ်းၼၼ်ႉၼႃႇၼေႃႈ။ ပေႃးၼႆ ႁႃးႁဵတ်းပေႃႈႁိူၼ်းမႄႈႁိူၼ်း ၼုမ်ႇၼုမ်ႇၸွမ်းၵၼ်ယဝ်ႉၼၼ်ႉၼေႃႈ။ ၸႂ်ႈၶႃႈ ၶႃႈ ပီႈၸၢႆးဝိမလႃး မၢင်ပွၵ်ႈမႃးၵေႃႈ ၶိုၼ်းဝူၼ်ႉၶိုၼ်း ၵူႈပွၵ်ႈယၢမ်းၵေႃႈ ႁၼ်လီ ပေႃးၼၼ် ၵႂႃႇႁႃႁဵတ်းၶႅၵ်ႇ ပေႃးၼၼ် မိူၼ်ပေႃးဝႃႈႁဝ်းၼၼ်ႉၼႃႇ ၶႅၵ်ႇထၢင်ႇႁိုင်လၢၼ်ႉ မိူဝ်ႈလၢႆတၢၼ်ႇသိုဝ်ႉၵေႃႈႁၢႆ။ ၵေႃႈယဝ်ႉၵႂႃႇၼေႃႈ ၽႃႉၽၼ်းၼမ်ၼႆႉ မၼ်းႁၼ်ႁွႆးၼေႃႈ ပွႆႇဝၢင်းပႅတ်ႈယဝ်ႉလႃႈၼႃႇ။ ႁႃးပီႈလႄႈၼွင်ႉ သိုပ်ႇႁၵ်ႉၵၼ်ၵႂႃႇလီလီၵေႃႈၼေႃႈ။ ႁၵ်ႉၵၼ်ၵႂႃႇလီလီ။ ၶႂ်ႈပေႃးလႆႈပဵၼ် ၸဝ်ႈတၼ်ႇႁႃႉ ပွႆးတၢင်ႇထီႈၶွင်မူႇၸႅင်ႈ ပီႈၼွင်ႉမိူင်းသူႈၶဝ်ၼေႃႈ။ ၼၼ်ႉၼႃႇ ၼွင်ႉဝႃႈ ၸၢမ်းမီးလီၸွင်ႇပေႃးၼၼ်ႉၼႃႇၼေႃႈ၊ တၢင်းပျေႃႇၼႆႉ ယူႇၽၢႆႇတႂ်ႈတုၵ်ႉၶၼၼ်ႉၼႃႇၼႃႇ။ ပဵၼ်ဢၼ်ၼွင်ႉၵေႃႈ ပေႃးၼၼ်ၵေႃႈ ႁပ်ႉပီႈလႄႈၼွင်ႉ ဢဝ်ၶေႃႈၵႂၢမ်းမႃး ၼႆႉၼႃႇ ဢဝ်ၶေႃႈၵႂၢမ်း ၵွင်ႉၵႆႇဝွၵ်းထေႃးၵၼ်ၼေႃႈ။ ႁပ်ႉပီႈလႄႈၼွင်ႉ ႁႂ်ႈပေႃးလႆႈ ပဵၼ်ၼႃႈႁိူၼ်းတႃယိူင်း မၼ်ႈမၼ်ႈၸီႇၸီႇ ႁပ်ႉပီႈဢဝ်ပွႆး မိူင်းသူႈၼႆႉ တီႈပွႆးတၢင်ႇထီႈ တီႈၼႃးမူၼ်းၼႃးၵွၼ်ႇၼႃးၶဝ်ၼႆႉ ႁႂ်ႈပေႃးလႆႈပဵၼ်ၸဝ်ႈတႃႇၼ တၢင်းလူႇၵုသူဝ်ႇ ႁူမ်ႈပီႈၼွင်ႉမိူင်းသူႈၶဝ်ၼႆႉ ၼွင်ႉယိင်းဢိူၺ်းၼႃႇ ပီႈတႄႉ ၶႂ်ႈႁႂ်ႈၼွင်ႉပဵၼ်မႄႈႁိူၼ်းၼၼ်ႉ ၼုမ်ႇၼုမ်ႇၵိုၵ်း ပီႈႁႂ်ႈပဵၼ်ၵူၼ်းလီၵႂႃႇထႅင်ႈ ၸၢတ်ႈၼႃႈၸၢတ်ႈလိုၼ်းၵူၺ်းၼေႃႈ။ ၼႆႉ ပေႃးႁႃႁဵတ်းလီၵေႃႈ ပီႈၵေႃႈၸွႆႈႁႅၼ်း ပီႈၼၢင်းၶဝ်ၵေႃႈမႃးၸွႆႈ ၶွပ်ႈၸႂ်ယိၼ်းၸူမ်းၶႃႈ။ ၼိုင်ႈၵေႃႉႁႃႁဵင်ၼႆႉ ႁႂ်ႈၵႂႃႇလူႇတီႈၵွင်းမူးၼိုင်ႈၼႆဝႃႈ။ သူၽူႈတၼ်းၸီႇၵေႃႈၼႆႉ တၢႆလႄႈၼေႃႈ။ ၶိုဝ်းပေႃးၼႆၵေႃႈ မေႃပၼ်ၶႃႈၼႃႇ။ ၵူၼ်းႁၵ်ႉၵၼ်ၼႆႉၼႃႇၼေႃႈ မီးၵႃႈၵေႃႈမႅင်ႇၵၼ်ၼၼ်ႉၼႃႇ။ ၼၼ်ႉၼႃႇ ပေႃးဝႃႈဝႆႉၼႆၵေႃႈ ၸၢင်ႈမေႃသဵင်ပၼ်ပိူၼ်ႈၼႆၼေႃႈ။ ပီႈယၢမ်ႈယိပ်းငိုၼ်းၼႃႇ ၼွင်ႉၵေႃႈ သွင်မၢင်ၵေႃႈ ၶႂ်ႈသႂ်ႇထူင်သွင်မၢင်ၼေႃႈ။ မၢင် 5000 ဢႃႈ မၢင် 5000 ပီႈယင်းမႆႈႁူႉၼႃႇ။ ၵေႃႈ မၢင်လႅင်ၸၢင်ႈငၢႆႈ။ ႁႃပႆၵႂႃႇလႅၵ်ႈၼႂ်းၶဝ်ႈသွႆးၵမ်းၼေႃႈ။ တေဝႃႈတေႁဵတ်းၵူၼ်းလီ ႁႃလူႇႁႃတၢၼ်းႁဝ်းတႄႉ။ ၸႂ်ႈ ပီႈတွင်ႉမႆႈဢဝ်လႄႈ။ ဢေႃႈ ပိူၼ်ႈႁဵတ်းၸႂ်ၼႃႇၼေႃႈ။ မႃးတႄႇမိူဝ်ႈ 3 မူင်း ၵႂၢႆးပၢႆ 4 မူင်း ႁႂ်ႈပႆလႆႈၵိၼ်ၶဝ်ႈၼၼ်ႉၼႃႇ။ ၸႂ်ႈယဝ်ႉ။ ၼၼ်ႉၼေႃႈ ၼွင်ႉဢိူၺ်း ပေႃးၼႆၵေႃႈ ၼွင်ႉဢဝ်ၶေႃႈၵႂၢမ်းမွၵ်ႇပၼ်ပီႈ ပုၵ်ႈၵၼ်တူၺ်းၼိုင်ႈၼႃႇ။ ဝၼ်းၼၼ်ႉ ႁႃႁဵတ်းၵူၼ်းလီ ႁႃၵူၼ်းႁၢႆႉ။ ႁႃႁဵတ်းၵူၼ်းလီၼေႃႈ ပီႈဢမ်ႇၶႂ်ႈပဵၼ်ဢဝ်ၵူၼ်းႁၢႆႉၼႃႇ ၵႆႉဢိုပ်းၶဝ်ႈၼႃႇၼွင်ႉ။ ပေႃးဝႃႈႁဵတ်းၵူၼ်းလီၼႆတႄႉ ၼွင်ႉယိင်းၶဝ်မေႃၼႃႇ ၵမ်းၵေႃႈသၢမ်ၵမ်း မၼ်းတိုၼ်းလီ တေႃႇ မေႃသၢမ်ၵမ်းၵူၺ်းၼေႃႈ ႁဵတ်းၵူၼ်းလီၼႃႇ။ ပိူၼ်ႈဝႃႈ ယင်းၵေႃႈ ႁဵတ်းလီတင်းၸၢတ်ႈ ႁဵတ်းၸၢတ်ႈတင်းၸၢတ်ႈ ဢမ်ႇတၼ်းလၢတ်ႈၵႂၢမ်းလီၼိုင်ႈၶေႃႈၼႆလႄႈ။ ပေႃးၼၼ်ၵေႃႈၼေႃႈ ပီႈၶႂ်ႈထွမ်ႇၼႃႇယဝ်ႉဝႃႈ ပီႈတေၸုၵ်းမၼ်းဢဝ်ၼႃႇ တေသၼ်ႇၼႆၼႆႉၼႃႇ။ ပေႃးၼၼ်ၵေႃႈ ဢၼ်လႆႈႁဵတ်းမႃး ၵႃႈပူၼ်ႉၶိုၼ်ႈပႃႈလင် ဢၼ်လႆႈႁဵတ်းၼႅတ်ႈ ႁဵတ်းၽဵတ်ႉ ႁဵတ်းလႅင်းႁႃႉ ၼၼ်ႉၵေႃႈ မီးၸူႉမီးၸူၼ်း ၼႂ်းၽူင်းၼႂ်းလၢႆးၸိူဝ်းၼႆႉၵေႃႈ ဝၢင်းၶျႃႉဝႃႈပိုၵ်းၼႆ ၶိုၼ်းတီႈလၢႆးမႂ်ႇယဝ်ႉၼႃႇ။ ၸႂ်ႈယဝ်ႉ ဝၢင်းၶျႃႉဝႃႈပိုၵ်းၼႆ ႁူမ်ႈမွၵ်ႇႁူဝ်ၸႂ်ၵေႃႈ သဵင်ဝႃႈၽိုၵ်းၽိုၵ်း မိူၼ်ၼင်ႇၸဵမ်ဝူဝ်းပိုၵ်းယဝ်ႉၼႆၼေႃႈၼေႃႈ။ ၽႃႈၽၼ်းၼမ်ႉႁၼ်ႁွႆး လိုမ်းၵႂႃႇလွႆးလွႆးလႃႈ ႁႃးလဝ်ႇႁဵတ်းၵူၼ်းလီၼေႃႈ။ ဝၼ်းၼၼ်ႉၵေႃႈ တေလႆႈတီႈလႂ် တီႈ တီႈၼႃႈမူၼ်းၼႆႉၵမ်းလဵဝ်ၼႃႇၼေႃႈ။ တီႈၼႃႈမူၼ်းၼႆႉၵမ်းလဵဝ်ၼေႃႈ။ တီႈမိူဝ်ႈၵူၼ်းၼမ်ၼႆႉ ဢဝ်တၼ်းလႆႈမွၵ်ႇၽႂ်တင်းႁၵ်ႉၶၢၼ်ႉၼေႃႈ။ တီႈၼႃႈမူၼ်း ပၼ်မိူဝ်းတၢင်းမိူင်းဢွတ်ႇ ဢၼ်ပိူၼ်ႈဝႃႈ ၵပ်းၶိုၼ်းပၼ်မိူဝ်းတၢင်းတၢင်ႉယၢၼ်း။ ပၼ်ဢဝ်ပၼ်မႃး မႃးၸီႉတႃႇပီႈၶႃႈၼႃႇ။ ပၼ်ၵႂႃႇတၢင်းယၢၼ်း ၶိုၼ်းပၼ်မႃးတၢင်းမိူင်းဢေႇ မႃးၶွပ်ႈမိူင်းသူႈၵေႃႈ လၵ်ႉၵၼ်ၵႂႃႇၵႆၵႆ ပႆလႆႈသၢမ်ႁွပ်ႈ ပီႈပႆ ယႃႇပေယုၵ်ႉတိၼ်ဝႆႉ ၵူဝ်ပိၵ်ႉၵွၵ်းၵိူဝ်ၼႃႇ ပဵၼ်ႁႃႉၼႆၼေႃႈ။ မၼ်းတၼ်းလႆႈပိၵ်ႉၵွၵ်းၵိူဝ် ႁႂ်ႈမၼ်းတၼ်းႁၼ်ၼႆၵေႃႈ မၼ်းႁၼ်ၵႂႃႇလီ ထိုင်ၼမ်တၼ်းႁၼ်ၵွၵ်းၵိူဝ်ၼႃႇ။ ပေႃးၼၼ်ၵေႃႈ ၼွင်ႉဢိူၺ်း ပီႈၶႂ်ႈငိၼ်းၵႂၢမ်းၼွင်ႉတႄႉၼႃႇ။ ငိၼ်းႁူႉတင်းဝၼ်းပႆႇဢိမ်ႇႁႃႉ။ ၸွင်ႇႁႃမီးႁၵ်ႉၵေႃႈၼႃႇ သူၵေႃႈ။ ဝၼ်းၼၼ်ႉၵေႃႈ ႁႂ်ႈထွမ်ႇၼႃႇ ၼင်ႇႁိုဝ် လီတေႃႇလီ ယင်းၵေႃႈပိူၼ်ႈဝႃႈ လီတေႃႇလီဢီႈသင်။ လီတေႃႇလီၵေႃႈ ႁၵ်ႉၵၼ်ၼႃႇၶႃႈ ပီႈမေႃၼႆႉ။ ဢေႃႈ လီဝႃႈ လီတေႃႇလီၼႆႉ မၼ်းၶူမ်ၼႆၼႃႇ။ မၼ်းၶူမ်လႆႈလူး။ ဝၼ်းၼၼ်ႉၵေႃႈ ပႂ်ႉထွမ်ႇၼႃႇ တၢင်းႁၵ်ႉလႄႈတၢင်းလီ ၼင်ႇႁိုဝ်သမ်ႉပေႃးတေလႆႈ ႁူမ်ႈတႃႇၼတၢင်းလီၵုသူဝ်ႇ ပီႈၼွင်ႉၼႃးမူၼ်း ပီႈၼွင်ႉၼႃးၵွၼ်ႇ ပီႈၼွင်ႉမိူင်းသူႈၶဝ်ၼၼ်ႉ ႁႂ်ႈပီႈၼွင်ႉဢၼ်လႆႈႁဵတ်းမႃး တင်းႁူတ်းတင်းသဵင်ႈ ၸၢႆးပၢင်ဝၢႆးလႄႈ ၼၢင်းပၢင်ဝၢႆးၼၼ်ႉၵေႃႈ ႁပ်ႉပႅတ်ႈလႄႈ ႁပ်ႉတီႈတင်ႈၸၢတ်ႈပၢၼ်မႂ်ႇ မိူင်းၶုတ်းသႅင်ဢၼ်ပိူၼ်ႈႁၢင်ႈ။ တႄႉၼေႃႈ ပီႈငိၼ်းၶၢဝ်ႇဝႃႈ မိူင်းသူႈၼႆႉ ၶဝ်ႁဵတ်းပီပွႆးၵွၼ်းငိုၼ်းဝႃႈ ပီၼၼ်ႉ ႁဵတ်းပွႆးၵွၼ်းငိုၼ်းၼႆ ပၢင်းၽြႃး ဢဝ်သဵင်ႁဵတ်းၼႆဝႃႈၼေႃႈ။ ဢဝ်သဵင်မႃးသွၼ်ႁႂ်ႈၽြႃး ႁပ်ႉပွႆး ႁပ်ႉပီႈၼွင်ႉ ဢဝ်ၵၼ်ႁႃၵႂႃႇလုၵ်ႇဢဝ်ဝႆႉၼေႃႈ ၼွင်ႉဢိူၺ်း။ မိူဝ်ႈဝၼ်းၼၼ်ႉတႄႉ မိူဝ်ႈပီပိူၼ်ႈႁဵတ်းပွႆးၵွၼ်းငိုၼ်း ၸင်ႇႁၢင်ႈၵုမ်ႇၵႂႃႇႁႃလႄႇၼႆလႃႈ။ ၼၼ်ႉၼႃႇဝႃႈ ပီႈတုၵ်ႉၵႂႃႇႁဵတ်းလဵင်ႉ ႁဵတ်းလုၵ်ႈလဵင်ႉပိူၼ်ႈ တင်းၵႆၵႆ တုၵ်ႉယူႇမိူင်းပၢႆပုၼ်ႉၼႃႇၼေႃႈ။ မိူၼ်ၵၼ်ၼေႃႈ ၼွင်ႉယိင်းၵေႃႈ တိုၵ်ႉၵႂႃႇၸွမ်းဢူႈႁဝ်းမိူင်းဢူႈ မိူင်းမေႃႇလိၼ်လႅင်။ ၸႂ်ႈႁႃႉ ပေႃးၼၼ်ၵေႃႈ ၼွင်ႉဢိူၺ်း ပီႈၵူၼ်းၼႃႇ။ ပေႃးၼၼ်လႄႈ ၸုၵ်းပေႃးမၼ်းလႄႈၼႆၼေႃႈ။ မၼ်းလႄႈ ၵမ်းလႆႈယွပ်ႇၽၢႆႇၼႆႉ ၵမ်းမႃးလႆႈသၼ်ႇပႃးၽၢႆႇၼႆႉၼႆၼေႃႈ။ ၶႃႈ ၶႃႈ ၼင်ႇႁိုဝ်တေလီဢၼ်ဝႃႈၼႆ ၼွင်ႉယိင်းၶဝ်ၵေႃႈ လႆႈယဵပ်ႇၶဝ်ႈမႃး ၼႂ်းလႅၼ်လိၼ် ၸိုင်ႈတႆးမိူင်းၶမ်း မိူင်းသူႈသေလႄႈ လႆႈမႃးၶဝ်ႈပွႆးတၢင်ႇတီႈ ပီႈၼွင်ႉၼႃးမူၼ်း ပီႈၼွင်ႉၼႃးၵွၼ်ႇႁဝ်းၶဝ်ၼႆၵေႃႈ ၸႂ်ၼွင်ႉယိင်းၵေႃႈ ႁဵတ်း ႁႅင်းၵႂႃႇမိူဝ်ႈၵႆႈ ဢၼ်ၸႃႉၼႆႉ ပႅတ်ႈၵႂႃႇမူတ်းယဝ်ႉလီ တဵမ်တီႈၸႃႉမႃးႁွတ်ႈပွႆးပုၼ်ႉ။ သြႃႇပႆႇမွၵ်ႇမူတ်းယဝ်ႉၼႃႇ ၵိၼ်မူတ်းယဝ်ႉလႄႈ ပေႃးလၢတ်ႈမူတ်းတႄႉ ၵမ်းမႃးတဵမ်ပဵၼ်ဢဝ်။ လၢတ်ႈမူတ်းၵေႃႈ ဝႆႉတၢင်ႇပွႆးတဵမ်မႃးၶွင်။ ၸူဝ်ႈမၼ်းဝႃႈၼႆ။ ပေႃးၼႆ ပေႃးၼႆ တႃသႂ်မိူၼ်ၼႃႈၶွၼ်ႇ မိူၼ်ၼႆႁၼ်ယွၼ်းသူႇ တီႈၵွင်မူးထၢၼ်ႈဝႆႉတေႃႇ ယူႇပျေႃႇပျေႃႇ သုတ်းၸၢတ်ႈသုတ်းပၢၼ်သုတ်း ဝႃႈ။ သႃႇထုၼႆႉၼေႃႈ။ ႁဵတ်းလႆႈ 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 ပီႈတႄႉ ပေႃး ပိူင်ၼႃႈၵူၼ်းလီ ႁႂ်ႈယုၵ်ႉမိုဝ်းဝႆႈဢဝ်လီလီ။ ပေႃးၼၼ် တေထွမ်ႇၼႃႈၼုမ်ႇၼုမ်ႇ ပေႃးႁိူၼ်းၼွင်ႉႁဝ်းႁၵ်ႉဢိူဝ်ႈပီႈ ၼႆမၼ်းၵမ်းလဵဝ်။ ယိပ်းဢိတ်းၼေႃႈ သူၵေႃႈ။ ဢိတ်းၵၼ်ၼႆမၼ်း ထွမ်ႇၼႃႈၼုမ်ႇၼုမ်ႇဝၢၼ် ၶမ်းပေႃးႁိူၼ်းၼွင်ႉႁဝ်းႁၵ်ႉဢိူဝ်ႈပီႈ ပီႈၼွင်ႉမိူင်း သူၶဝ်ၵူႈႁေႃၵူႈႁိူၼ်း ၵူႈယေးတီႈၶၢမ်ႇၶႃႈၵၼ် ၵူႈပေႃႈၵူႈမႄႈ မီးသႃႇၶဝ်ၸဝ်ႈမီးလီၼေႃႈ။ ႁႃႉ လူဝ်ႇယိူင်ႈဢဝ်ၼေႃႈ။ ယိူင်ႈတူၺ်းပၼ်လွႆးလွႆးၵၼ်။ ဢူၺ်း ပီႈႁဝ်း ၵၢၼ်ပီႈႁဝ်း ယၢမ်းလဵဝ်ယၢမ်းၼၢဝ်ၵေႃႈ သူပီႈႁဝ်းပႅတ်ႈ ၵၢၼ်ၼွင်ႉႁဝ်း ယၢမ်းလဵၼ်ႈပႅတ်ႈလဵၼ်ႈလဵဝ်ၵေႃႈ ႁဝ်းၼွင်ႉတေပႅတ်ႈ ပႅတ်ႈမူတ်းတီႈႁိုဝ်ၸႂ် ႁဝ်းဝႆႉပၼ်ပီႈၸဝ်ႈ ပီႈၸဝ်ႈၼွင်ႉႁဝ်း ၼႄၼွင်ႉၼႂ်း ပႅတ်ႈမူတ်းမူတ်းၼႆ။ ပေႃးၼၼ်ၼႆၼွင်ႉဢိူၺ်း ၼႆႉၼၼ်ႉ ပီႈၼွင်ႉႁဝ်း ၶႅမ်ႉမႃး ပီႈသႂ်ႇသူင်ႇ ပီႈၵေႃႈယိပ်းယိပ်းမႃး ၵူဝ်ၵွင်ႈ ယိပ်းယၢင်ႇႁၼ် ဢူဝ်ႈ မီးတီႈပီႈမၼ်းယူႇလႆႈယူႇလႄႈ။ ဢေႃႈ ပီႈႁဝ်းမၢင်ပွင်ႇ ၶိုဝ်းလဵၼ်ႈၽဵတ်ႉလဵၼ်ႈၼႃလႅင်း လႆႈၶိုၼ်ႈလႆႈလူင်း လႆႈပၼ်ႁႆႈၼႃႁိူၼ်းၼွင်ႉႁဝ်းလူး။ ဢေႃႈ ၸူႉသင်ၵေႃႈ ႁိုဝ်လႆႈပၼ်မႆႈပၼ်ႁွင်ႉ မၢင်ပွင်ႇၼွႆႉပၼ်ႁႆႈၵူၼ်းထဝ်ႈႁဝ်းပေႃးႁဝ်းလႃႇ။ ဢၵျွင်းဝႃႈ မၼ်းၼမ်ၶႃႈလႃႇ ၵၢၼ်ၸႃႉၸိူဝ်းၼႆႉ မၼ်းလီႁၢင်ႈၸပ်းႁၢင်ႈၸပ်း မႃးတူၺ်းၼွႆႉ ၼေႃႈ။ ၼႆႉၼၼ်ႉၼႄႇ ပေႃးၶႂ်ႈတေၵၢၼ်ၼႃႈႁိူၼ်းၵေႃႈ လွင်ႈလဵၼ်ႈၽဵတ်ႉလဵၼ်ႈလႅင်းၼႆႉ ၸႂ်ပႃးၼၼ်ႉၼႃႇ ၼွင်ႉဢိူၺ်း။ သင်ဝႃႈ ပေႃးၼၼ် တႄႉၼေႃႈ ပီႈဢႃႇသႃႇ ၼွင်ႉၼႆႉ ပီႈၵေႃႈ ႁႂ်ႈပဵၼ်ၵူၼ်းလီၼႃႇ၊ ၼွင်ႉၼႆႉ ပီႈၵေႃႈ ႁႂ်ႈပဵၼ်ၵူၼ်းၼႃႇလီ၊ ယႃႇပေႁဵတ်းၽူႈယိင်းသဵင်ႈၼၢႆး၊ ယႃႇပေႁဵတ်းၵူၼ်းၸၢႆးသဵင်ႈမဵဝ်းၼႃႇ။ ၼွင်ႉၼႆႉ ပီႈၵေႃႈ သူႇပၢင်ႇမၢင်ႇၵလႃႇ ႁႂ်ႈႁႃပီႈႁႃၼွင်ႉၶႅမ်ႉၶႃႈ သွင်ပီႈၼွင်ႉမိူင်းသုၶမ်းၼႃႇ မႄႈၵျေႃႇႁႃၼွင်ႉယွၼ်းငိုၼ်းသူႇ။ လူ ယၢမ်ႈပႆႇ ယၢမ်ႈပႆႇဢဝ်ၵၼ်ၼေႃႈ။ ပႆႇဢဝ်ၵၼ် ပေႃးႁၼ်ငိုၼ်းၼႆ ႁဵတ်းၼႆဢဝ်ၼႃႈ ယိၼ်းၼႆ ယွၼ်းတိၵ်းတိၵ်း။ ၶႂ်ႈပႅတ်ႈလႆႈမူၼ်ႈမူၼ်ႈၵၼ်လႆႈ။ ပိူၼ်ႈၼႃႇ မႃးပၼ်မိူဝ်ႈၵႆႈ ႁၼ်မိူၼ်ၸၢႆႇၶိတ်းထူင်ပွင်ႇႁူႉလူး။ ပေႃးႁၼ်ငိုၼ်းၼၼ်ႉ ၶႂ်ႈပႅတ်ႈလၢၼ်ႉလႆႈ ၸႂ်ႈမႃး။ ပိူၼ်ႈဢဝ်ၵႂႃႇလႄႈသူ။ ပေႃးမၢင်ပၢႆၶိုင်ႈၼႆ ၸွင်ႇပေႃးၵႃႈၵႃႈၼႆၵေႃႈ ၵေႃႈ ပိူၼ်ႈဢဝ်ၵႂႃႇထႅင်ႈမၢင်ယဝ်ႉလႄႈ။ ၸွင်ႇမၢင်ပၢႆၶိုင်ႈ ပႆႇၵုမ်ႇ။ ၼၼ်ႉၵေႃႈ ဢဝ်ၵႂႃႇထႅင်ႈ။ ဢႃႇ ၼေႃႈ ပီႈႁဝ်း မိူဝ်ႈၼႆႉႁၼ်ပီႈႁၼ်ၼွင်ႉ ႁဵတ်းတၢင်းပွႆးတၢင်းငၢၼ်းၼေႃႈ။ ပီႈၼွင်ႉၸိုင် ႁႂ်ႈပေႃးလႆႈပဵၼ်တီႈမိုတ်ႈတီႈၵိုဝ်း ႁႂ်ႈပဵၼ်တီႈမၢတ်ႈတီႈတွင်း ႁူမ်ႈလူႁူမ်ႈလွင်ႈ ပီႈၼွင်ႉမိူင်းသုၶမ်း ဢွၼ်ၵိၼ်သၢင်ႈၵိၼ်သၢင်ႈ။ ပေႃးၼွင်ႉဝႃႈၼႆ တီႈမိူဝ်ႈၵႆႈၼႆႉ ပီႈပေႃးဢမ်ႇလႆႈယၢပ်ႇၽၢင်ဢဝ်ၼႆ။ ဢေႃႈ ယႃႇၼေႃႈ သူၵေႃႈဝႃႈႁဝ်း ႁဝ်းၵေႃႈၼႆႉဝႃႈ သူၼႃႇၼႆႉ ပေႃးတီႈၵူၼ်းၵၼ်ဝႃႈၼႆႉ ၵူၼ်းၼၼ်ႉၼႃႇ ပဵၼ်ၸိူင်ႉၼႆ ၵူၼ်းၼႆႉပဵၼ်ၸိူင်ႉၼၼ် တီႈမီးတီႈယွပ်ႇတီႈယွမ်း ယၢင်ႈၸွမ်းသဵၼ်ႈတၢင်း ပီႈၼွင်ႉဝဵင်းသုၶမ်းၼႃႇယႃႇ လႅၵ်ႈၼွင်ႉဝႃႈ ၸၢင်ႈမႃးႁႃႁူမ်ႈလူႁူမ်ႈလွင်ႈ ပီႈၼွင်ႉႁဝ်းၶဝ်ၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ပေႃးၼၼ်ၵေႃႈ မိူဝ်ႈၼႆႉ ႁႃပီႈလႄႈၼွင်ႉ ပဵၼ်ၵူၼ်းလီ ၽီမႃႉ မိူဝ်ႈၼႆႉၼေႃႈ ၼွင်ႉၼေႃႈ။ ၽီမႃႉလႆႈမိူၼ်ႁႃၽီ ၵူၼ်းမႃးႁႂ်ႈၸႂ်ၽီမႃႉ။ ၸႂ်ႈယဝ်ႉ။ သင်ဝႃႈ လုၵ်ႈဢွၼ်ႇလုၵ်ႈၼွၼ်းၼႆႉတႄႉ ပီႈၼွင်ႉႁဝ်းၶဝ် ၼၢင်းမူၼ်း တီႈႁိူၼ်းၼႆႉၵေႃႈ ပဵၼ်ၵူၼ်းမီးၼေႃႈ။ ပီႈၼွင်ႉၼႃႈၵွၼ်ႇႁဝ်းၶဝ် ႁိူၼ်းၼႆႉၵေႃႈ ပဵၼ်ၵူၼ်းၶႅၼ်းၼေႃႈ။ ပီႈၼွင်ႉမိူင်းၸူဝ်းၶဝ် ၶႅၼ်းၼႃႇယဝ်ႉၼႃႇ ႁိူၼ်းၼၼ်ႉၵေႃႈ လီယၢမ်းယၢမ်း လၢႆသႅၼ်လၢႆသႅၼ်ၼႃႇ ၵေႃႈပၼ်ယူႇပျေႃႇ မေႃသႅင်မေႃၶမ်း သမ်ႉပွၵ်ႈလိၼ်တွၼ်ႈမိူင်းၶဝ်ဝႃႈ။ ပေႃးႁၢမ်ႈမႃးၺႃးၸိူင်ႉၼႆ ႁၢမ်ႈႁူႉဝႃႈ ႁႃးတေပဵၼ်ၵူၼ်းလီယဝ်ႉၵေႃႈၼႃႇ။ ယူႇၼႂ်းၵူၺ်းယုပ်ႈယၢၵ်ႈ ႁႂ်ႈလႆႈတိၵ်းတိၵ်းၵၼ်။ ယၢမ်းၼႆႉႁႃး ပီႈႁၼ်ဝႃႈ ပႆႇယၢင်ႈၸွမ်း သဵၼ်ႈတႃႈသဵၼ်ႈတၢင်း ပီႈၼွင်ႉမိူင်းသုၶမ်းၼႆႉ ႁဵတ်းတၢင်းပွႆးတၢင်းလၢမ်းၵေႃႈ သူၵေႃႈလီၼႃႇ ႁဝ်းၵေႃႈလီ ၵူႈပီယင်းဢဝ်ယၢင်ႈၸွမ်း ပီႈၼွင်ႉမိူင်းၼႆႉ ႁဵတ်းတၢင်းပွႆး တေႃႇၶဝ်ၸဝ်ႈၸုမ်းထီး။ ၸႂ်ႈယဝ်ႉ ၸႂ်ႈယဝ်ႉ ၼွင်ႉယိင်းသႅင်ၸိုင်ႈ ၵူၼ်းႁၢင်ႈလီဢေႃႈ။ ပီႈႁဝ်းလွင်ႈဢၼ်ပဵၼ်ၵူၼ်းၼႃႇလီဝႃႈ ပီႈလွင်ႈဢၼ်ပဵၼ်ၵူၼ်းၼႃႇလီမႃး ပီႈသၢဝ်ၵေႇ ပီႈၶဝ်မႃးတၢပ်ႈလူလၢတ်ႈၸဝ်ႈၼႃႇ လွင်ႈႁဵတ်းၽိတ်းႁဵတ်းလႅင်းၵေႃႈ ပီႈၶဝ်မႃးတၢပ်ႈလူလၢတ်ႈ ၶိုဝ်းလွင်ႈဢမႃႇၵဵဝ်ႇၼႂ်းၼႃႈႁိူၼ်း ၼႃႈယိင်းၼၼ်ႉ ႁႃပီႈႁႃၼွင်ႉ ယၢင်ႈယႃႇၸႂ်မီးၼေႃႈ ပီႈသႃမီး။ ဝၼ်းၼၼ်ႉၼႃႇ ၼွင်ႉလႄႈ ၶႂ်ႈပီႈမျၢတ်ႈ ဝၼ်းႁၢမ်ၶႆႇထႅင်ႈၵမ်းမႃးၼႆၼေႃႈ။ ဢေႃႈ ယႃႇၼေႃႈ ဢေႃႈ ပီႈႁဝ်း မိူဝ်ႈၼႆႉ ႁဝ်းၵေႃႈဝၢင်းဝႆႉ ဢၼ်တီႈတၢင်းယၢမ်းႁဝ်းလႄႈ လွင်ႈသဵင်ႈလွင်ႈယိင်း ပီႈၵၢၼ်ၼႃႈႁိူၼ်းၼႃႈယေး ၵေႃႈႁဝ်းၼေႃႈ ဢမ်ႇ ၼႆႉ သဵင်ၼွင်ႉယိင်း ပီႈတႃႇထွမ်ႇၵႂၢမ်း ပီႈႁဝ်းၶဝ် ပေႃးပီႈဢၢၼ်းဢဝ်ၵေႃႈ ဢေႈၼေႃႈ။ ပေႃးႁဵတ်းၵူၼ်းလီတႄႉ ဢဝ်ၵမ်းလဵဝ်ၼေႃႈ။ ပေႃးႁဵတ်းႁဵတ်းဢဝ် ပေႃးႁဵတ်းၵူၼ်းလီတႄႉ ပီႈၵေႃႈၵူဝ်တုၵ်ႉၶ ပီႈတုၵ်ႉၶမႃးၼမ်ၼႃႇ ႁဵတ်းပၼ်ၸႃႉၼႆၼေႃႈ။ ဝၼ်းၼၼ်ႉ ပီႈၶဝ်သမ်ႉတေဝႃႈၸိူင်ႉႁိုဝ်လႃႇ ၼွင်ႉယိင်းၶဝ်တႄႉၵေႃႈ ဢဝ်ပီႈဢဝ်ၶဝ်ဝႃႈလုမ်းလုမ်း ဢဝ်သုမ်းသဵင်ႈသဵင်ႈလႄႈ ဝႃႈၼၼ်ၼႃႇ ဢဝ်ဝႃႈမူတ်း။ ပေႃးၼၼ်ၵေႃႈၼေႃႈ ပေႃးၶႂ်ႈမျၢတ်ႈၶႂ်ႈလုမ်းၼႆ ပေႃးၶႂ်ႈသုမ်းၶႂ်ႈယွႆႈ ဝႃႈတၢင်းႁၵ်ႉၼႆၼွင်ႉၼေႃႈ။ ပေႃးၼၼ်တႄႉၵေႃႈ ႁႃဢဝ်တၢင်းႁၵ်ႉၵၼ်လုမ်းလုမ်းၼေႃႈ ပၼ်သုမ်းၼႆ ႁႃပီႈလႄႈၼွင်ႉ ၵမ်းၼႆႉတႄႉ ယွၼ်ႉပိူဝ်ႈဝႃႈ မၢၵ်ႇႁူဝ်ၸႂ်တၢင်းႁၵ်ႉၼေႃႈ မိူဝ်ႈဝႃးတႄႉ ပဵၼ်ၵေႃႉလုၵ်ႈ မိူဝ်ႈၼႆႉတႄႉ ၵေႃႉလုၵ်ႈၵေႃႈ မိူၼ်ၼင်ႇပဵၼ်လုၵ်ႈလဵဝ်ၼေႃႈ ယိင်းသႅင်ၵျီႇဝႃႈၼႆ ႁႃပီႈလႄႈၼွင်ႉ မူၼ်ႈမူၼ်ႈပျေႃႇပျေႃႇ ၸွမ်းၵၼ်ၼႃႇ ႁႃထုၵ်ႇလီ ၸဵၼ်းၸႃး တႃႇတေႁႃႁဵတ်းတီႈယူႇတၼ်းသဝ်း ယဝ်ႉယဝ်ႉၼႆၼေႃႈ။ ဢဝ်ဝႃႈလႄႈ ၸၢင်ႈႁႄႉလႃႈ ပေႃးပီႈၼွင်ႉၼႃးမူၼ်း ဢဝ်ၵေႃႈ ပီႈၼွင်ႉၼႃးၵွၼ်ႇလႄႈ ဢဝ် ပေႃးပီႈၼွင်ႉၼႃးၵွၼ်ႇ ၶႃႈဢဝ်ႁႃႉ ၶုတ်းသႅင်မိူဝ်းသူယဝ်ႉ။ ၵေႃႈယဝ်ႉၼႃႇ ဝႃႈယဝ်ႉပွႆး ႁၢမ်ႈပၼ်ၶဝ်ယၢဝ်းၼႃႇ ၵႃႈၼႆႉ ၸူဝ်ႈႁၢမ်ႈပၼ်တၼ်းလႆႈႁဵတ်းႁိုဝ်ၼႆ။ ပိူၼ်ႈႁၢမ်ႈပေႃးလူဝ်ႇႁဵတ်းၼႃႈလူး။ ၵေႃႈယဝ်ႉၼႃႇ ၸႂ်ႉၶဝ်ထႆၵွၼ်ႇၼႃႇ ထႆၵွၼ်ႇၼႃႇ ၼႆယဝ်ႉၼႃႇ တီႈႁၵ်ႉၵႂႃႇႁၢမ်ႈထႆယဝ်ႉၼႃႇ။ ၼၼ်ႉလႄႈ ဢဝ်ပီႈၸၢႆးဝိင်းၶဝ်မႃးလႃႈ ၶဝ်ဝႃႈ ဢဝ်သူဝႃႈၵေႃႈ ဢမ်ႇလႆႈၵေႃႈ ပေႃးဢမ်ႇဢဝ်ၸဝ်ႈၼႃးဝႃႈ ပေႃးပိူၼ်ႈလႆႈယႃႉ ႁၢမ်ႈတေယူႇၵၼ်လႄႈ ၵေႃႈဢမ်ႇႁူႉၼႃႇ။ ၸၢင်ႈဝႃႈၵမ်းၼႆႉ ၼွင်ႉၵေႃႈပဵၼ်ၵူၼ်းၼႃးလီ ပီႈၵေႃႈပဵၼ်ၵူၼ်းၼႃးလီ ဝႆႉၸႂ်ဝၢၼ်ဝၢၼ် ႁဵတ်းၼႃႈၵၢၼ်ၽြႃးတြႃး သွင်ႁႃႁႂ်ႈဝႆႉပူၵ်း တေတႃႇၼႃႈႁိူၼ်းႁေႃၼွင်ႉၼေႃႈ။ မွၼ်းထိုင်မိူဝ်ႈလႂ်ယဝ်ႉၶႃႈ ပီႈၸၢႆးဝိမလႃးဢိူၺ်း။ ၶႃႈမႃးၼွင်ႉဢိူၺ်းၼေႃႈ ၵမ်းၼႆႉသူၵေႃႈဝၢင်းပႅတ်ႈၵၢၼ်မိူၵ်ႈလိူင်ႇ ပီႈႁဝ်းၵေႃႈဝၢင်းပႅတ်ႈၵၢၼ်မိူၵ်ႈလိူင်ႇ ႁႂ်ႈပေႃးႁိူဝ်ႈႁိူင်းႁူမ်ၸွမ်း ပီႈၼွင်ႉသဝ်းယူႇလိၼ်တွၼ်ႈၼႃးမူၼ်း။ ၶႃႈ ပီႈၸၢႆးဝိမလႃး။ တႃႇဝႃႈၼႆတႄႉ ႁပ်ႉပီႈၼွင်ႉၵေႃႈ ႁႂ်ႈပေႃးလႆႈႁူမ်ၵိၼ်ႁူမ်လူႇ ႁႂ်ႈလႆႈႁူမ်ၶၢမ်ႇၵုသူဝ်ႇ ႁူဝ်တႃႇၼၶႃႇမႃးငဝ်း ၸွမ်းပီႈၼွင်ႉႁဝ်းၶႃႈ ၵူၼ်းထဝ်ႈၵူၼ်းၼႃႈ ဢုမ်ႇၸႂ်ႁႂ်ႈသိူဝ်းလူၼ်ႉ။ ၸူမ်းၼမ်ၼမ်ၶႃႈ ပီႈၸၢႆးဝိမလႃး ၶိုၼ်းပေႃးဝႃႈ ၵွႆးထွၼ်ၵွႆးမျၢတ်ႈ ႁႃပီႈၼွင်ႉမႃးလဵင်ႉႁႂ်ႈ ႁူဝ်ၸႂ်ႁႂ်ႈ ၸူမ်းမႃးၼွႆႉ။ ၵမ်းၼႆႉ သူၼွင်ႉတူမ်ႈတီႈတူၺ်းလႄႈၼေႃႈ ၼႃႈဢူၵ်းပီႈႁဝ်းၼႆႉ သိူဝ်းမူၼ်ႈသႃႇယႃႇ ႁဝ်းတႄႉ ၵမ်းၼႆႉ မႃးလႆႈႁၼ်လဵၵ်ႉၶမ်းၼွင်ႉယိင်းဢႃးပီႈ ၸိုင်ႁိုဝ်ပေႃးလႆႈပဵၼ် ပေႃႈႁိူၼ်းမႄႈႁိူၼ်း ႁူမ်ႈပွင်ၼႃႈႁိူၼ်း ႁႂ်ႈဢွင်ႇၵႂႃႇ သုတ်းၼႃႈၸူဝ်ႈသုတ်းပၢၼ် ႁႃးၵေႃႈလီလႆႈမိူဝ်းလူႇလွင်း သုတ်းတွင်ယုၵ်ႉမိုဝ်းၽႃႇသၢႆဝႆႈ သေယဝ်ႉယွၼ်းပူၼ်ႉတၢင်းပူႇတၢင်းယၢၵ်ႈတၢင်းၽၢၼ် ၵူၺ်းၵႃႈ ၶမ်းယႃႇပေၶၢၼ်ႉႁဵတ်းၵၢၼ်ယဝ်ႉၵႂႃႇ ဢၢႆယဝ်ႉၵႂႃႇ။ ၸႂ်ယိင်းမႃးလႃႈ ၵမ်းၼႆႉ ၼွင်ႉယိင်းၶဝ်ၶႃႈၼႃႈ ပေႃးပီႈၼွင်ႉၼႃးမူၼ်းၶဝ် ၸႂ်ႉႁဵတ်းၵၢၼ်ႁၢင်ႈၵေႃႈ ၼွင်ႉတေႁဵတ်း၊ ပေႃးပီႈၼွင်ႉၼႃးၵွၼ်ႇၶဝ် ၸႂ်ႉႁၢင်ႈၵေႃႈ ၼွင်ႉတေႁဵတ်းၵူႈမဵဝ်း။ ၸႂ်ႈဝႃႈ ၼွင်ႉဢိူၺ်းၼႃႈ ၵမ်းၼႆႉ ၸူမ်းၸူမ်းသိူဝ်းသိူဝ်း ႁႃလီၶိုၼ်းမိူဝ်းၵိုတ်းၼႃး တမ်းပႃးလမ်းၶၢဝ်ႇႁွမ်ၼေႃႈ ပီႈၸဝ်ႈတႃႇလွမ် ယိင်းဢႃးၶျွင်း ႁႃးပီႈလႄႈၼွင်ႉ ပေႃးဢဝ်ၵၼ်ယဝ်ႉ လီလႆႈမိူဝ်းၵမ်သိၼ်ၼွၼ်းၵျွင်းယဝ်ႉ သူၼေႃႈ ၵူၼ်းလီ။ ပီႈၸၢႆးဝိမလႃးဢိူၺ်း ၼႆႉၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉ ဢၼ်ႁႃးပီႈၼွင်ႉမႃးၵျေႃႇၼႆႉ ပေႃးပီႈၼွင်ႉၼႃးမူၼ်းၶဝ် ဢဝ်ႁႃးမိူဝ်းဝႄႉႁိူၼ်းပီႈၸၢႆးယဵၼ်ၶဝ် တင်းမိူင်းၵွၼ်ႇ ၵူၼ်းႁဵတ်း။ ၸႂ်ႈယဝ်ႉၼေႃႈ ၸႂ်ႈဝႃႈ ၼွင်ႉဝၢၼ်ႈပီႈ ၼၢၼ်းၵီႈသၢင်ႇ တွၼ်ႈၼေႃႈလဝ်ႈ ၼွင်ႉၸွမ်းပီႈႁဝ်းယူႇႁႃႉ ၶျေႃႇၼႃႈဝၢၼ်ႈၼႃႈၶႂၢင် ၸွင်ႇယႂ်ႇၼိူဝ်ၼေႃႈၵူၼ်းလီ။ ပီၼႆႉ ႁႃးပီႈလႄႈၼွင်ႉ မိူဝ်ႈၶဝ်ႁဵတ်းလုၵ်ႈၼိူင်းလုၵ်ႈလေႃး ပီႈၸၢႆးယဵၼ်ၶဝ်ၸဝ်ႈ သဝ်းသၢင်ႈမိူင်းဢွတ်ႇ ၵႆတီႈမိူင်းႁဝ်း။ ၸၢင်ႈပဵၼ်ၸိူင်ႉၼၼ် ပေႃးၶဝ်လူဝ်ႇၵူၼ်းထႅမ်ပႃသူမ်ႈမၼ်းၼႆႉ တေႁႃးပဵၼ်လႆႈၼၼ်ႉၼေႃႈ။ လဝ်ႈဢိူၺ်း လဝ်ႈဢိူၺ်း ပေႃးၸိူင်ႉၼႆၵေႃႈ ႁႃးပီႈလေႃးၼွင်ႉ မိူဝ်ႈလႆႈပဵၼ်ပေႃႈႁိူၼ်းၼႃႈမႄႈႁိူၼ်း ဝၼ်းၸွမ်းမႃးၵႂၢမ်း မိူဝ်ႈပႆၵႂၢမ်းထွမ်ႇထိုင် ပီႈၸၢႆးယဵၼ်ၶဝ်ၼၼ်ႉ ႁဵတ်းပေႃႈလဵင်ႉပေႃႈလေႃး ၸႂ်ၶျွၼ်ႇ ၽွင်းမိူဝ်ႈႁဵတ်းၵၢၼ်ယူႇ ၸၢင်ႈၸႂ်ပူၼ်ႉတၢင်းၽၢၼ်ၼေႃႈ သူၼေႃႈ သူၼေႃႈ။ ၸႂ်လီၼႃႇ တၢင်းၽၢၼ်တၢင်းမီးတႄႉႁႃႉ ပီႈၸၢႆးယဵၼ်ၶဝ် တႅပ်းတတ်းပၼ်ႁႃႉဝႃႈ။ ၸႂ်ႈယဝ်ႉၼေႃႈ။ ၼႆႉၼေႃႈ ယိင်းသႅင်ၸိင်ႇဢိူၺ်းၼေႃႈ ၵူၼ်းၼႆႉၵေႃႈ ၵမ်းၼႆႉတႄႉ ႁႃးတႄႉ ပိုင်ႈမႆႉၵေႃႈဢမ်ႇႁၵ်း ပိုင်ႈလၵ်းၵေႃႈဢမ်ႇၵူၼ်ႇ မီးသုၼ်ႇတႄႉတႄႉဢေႃႈၼႆ ႁႃးလႆႈႁၵ်ႉၵၼ်ၼႆၼေႃႈ ယိင်းသႅင်ၸိင်ႇၼေႃႈ။ ပီႈတႄႉ မိူဝ်ႈၼႆႉ တေလႆႈမႃးပဵၼ်ပေႃႈႁိူၼ်းၵိုၵ်းၼွင်ႉၼႆ ယၢမ်းဝၼ်းလီဝၼ်းငၢမ်းၸိူင်ႉၼႆ ၼွင်ႉၸိတ်ႉဢႅင်ႇၵေႃႈ ပီႈတေၶႂ်ႈၶူဝ်တီႈတီႈၶႃႈၼွင်ႉ။ ၸႂ်ႈၶႃႈ ပီႈၸၢႆးယိၼ်းၼႆႉ ၵွပ်ႈပိူဝ်ႈသင် တွင်းပီႈႁူႉၼႆႉ ဢၼ်ႁႃမႃးထူပ်းၵၼ်ၼႆႉ။ ၶႂ်ႈႁူႉဢိူဝ်ႈၼွင်ႉဢိူဝ်ႈ။ ၵွပ်ႈပိူဝ်ႈပီႈၸၢႆးယိၼ်းၶဝ် မိူင်းဢွတ်ႇၼၼ်ႉၼႃႇ။ ၸႂ်ႈဢႃႈ။ ပဵၼ်ၵေႃႉလႂ်လႃႇ ပီႈၸၢႆးယိၼ်းၼႆႉ။ လဵဝ်ၶဝ်ပႆထၢမ်ဢဝ်ႁင်းၵွႆးၼႃႇ။ ႁဵတ်းၼၼ်ၼႃႇ။ ပေႃးႁႃမိူဝ်းတၢင်းမိူင်းဢွတ်ႇၼႆႉ ထၢမ်ဝႃႈ ပီႈၸၢႆးယိၼ်းၼၼ်ႉ ဝၢင်းယူႇႁိူၼ်းလႂ်ၼႆၵေႃႈ ႁူႉဝႃႈ။ ပေႃးထၢမ်ပီႈၸၢႆးယိၼ်းၼႆ ထၢမ်ၽၢႆႇသူတႄႉ မၼ်းတေပႆႇပေႃးမႅၼ်ႈၼေႃႈ။ မၼ်းပဵၼ်ႁၢင်ႈလႃႇ ၶႂ်ႈၶႅၼ်ႇမႃးလွႆးလွႆးဢႃႈၼႆႉ။ ၵေႃႉၼၼ်ႉ ပႆႇႁၵ်ႉၵေႃႈ ၶႂ်ႈမေႃၶႅၼ်ႇမႃးၼေႃႈ။ ၼႆႉၵေႃႈ ယႃႇၼွႆႉပႆဝူၼ်ႉၼမ်ဢႃႈ ပႆဝူၼ်ႉ ပီႈလၢတ်ႈၼိုင်ႈဝႃႈ ၼွင်ႉပေႃးဝူၼ်ႉမႃးပဵၼ် 3 သွၵ်ႇလႄႈ ၼွင်ႉၵေႃႈ မၼ်းတေၶၢမ်ႈၵၼ်လႆႈလႃႇ။ ဢေႃႈၶႃႈ ပီႈၸၢႆးဝိမလႃႇဢိူၺ်း ပေႃးၼၼ်တႄႉ ႁႃလႆႈမႃးႁူမ်ႈတၼ်းၼႃႈတၢင်းမိူင်းၵွင်း ပီႈၼွင်ႉၼႃးမူၼ်း ပီႈၼွင်ႉၼႃးၵွၼ်ႇ တူင်ႇဝဵင်းမိူင်းသူႈ ၸဵမ်မၼ်း ပီႈၼွင်ႉမိူင်းဢွတ်ႇၶဝ်ၼႆႉၼေႃႈ ၸဵမ်မၼ်း ပီႈၸၢႆးယိၼ်းႁဝ်းၶဝ် လႆႈဝႆႉမဵတ်ႉတႃႇ သေၸၢၼ်ႇၼိူဝ်ၼိုင်ႈႁႃႈ ပီႈၼွင်ႉသေလႄႈ ၶိုတ်းၵွင်ႉၸင်ႇမိုဝ်းႁႃႈ လႆႈမႃးႁူပ်ႉမႃးၺႃးၵၼ် ပဵၼ်ၵူၼ်းလီ မေႃလူမေႃတၢၼ်းၵႂႃႇၼႆၵေႃႈ ပဵၼ်ဢၼ်ယိၼ်းၸူမ်းႁႃ ႁူမ်ႈၵျေႃႇႁူမ်ႈသိူဝ်းၸွမ်းၵၼ်သေ ဢွၼ်ၵၼ်မိူဝ်းၵူတ်ႉတၢင်းႁၢမ်ႈၼၼ်ႉ မိူင်းဢွတ်ႇ။ ပေႃးၼၼ်ၵေႃႈ ၼွင်ႉဢိူၺ်း ႁႃးပီႈလႄႈၼွင်ႉ ၸပ်းၸွမ်းႁွမ်းတႆႈပႆမိူဝ်းၼေႃႈ မိူဝ်းလိုဝ်ႈႁိုဝ်ဝႆႉ ၸူဝ်ႈၵႅပ်ႉၵမ်းႁေလႄႈ ပေႃးဢၼ်ပီႈၸၢႆးယိၼ်းႁဝ်းၶဝ် တူဝ်တၼ်းပွႆးယဝ်ႉ လီလဵင်ႉငၢမ်းငၢမ်းၼႆ ပေႃးထိုင်မႃး 3 မူင်းၵမ်းၼႆ မိူဝ်းဢဝ်ၼႆဝႃႈၼွင်ႉ။ ဢေႃႈၶႃႈ ပီႈဝိမလႃႇ ဢေႃႈၶႃႈ ၼင်ႇၸႂ်ပျေႃႇၶဝ် ၶႂ်ႈမူၼ်ႈၶႂ်ႈၵျေႃႇၼၼ်ႉတႄႉ ၸူဝ်းၵၼ်ယၢင်ႈ ၸူဝ်းၵၼ်ပႆ ႁၢမ်ႈမိူဝ်းၵႆဢႃႈ မိူဝ်ႈၼႆႉ မိူဝ်းမိူင်းဢွတ်ႇၵႆဢႃႈ။ ၸႂ်ႈယဝ်ႉၼေႃႈ။ ပေႃးၼႆ ပေႃးၼႆ တင်းသူတင်းႁဝ်း ႁူးပဝ်ႇႁူမ်ႈႁွမ်း ၽွမ်ႉသွမ်ႈၵၼ် ပီႈလႄႈၼွင်ႉ ၼွင်ႉလႄႈပီႈ မိၼ်မီးႁွမ်းတႆႈ မႆႈပီႈယေႃးသပ်း ၽေႃးဢွၼ်ႇယူႇၼိုင်ႈႁဵတ်းၼႆ။ ၽႂ်ၸၢင်ႈပဵင်းၽဵင်ႇမိူၼ်ႁႃး ၼႃႈဢူးၼႃႈဝႃႈ မျၢတ်ႈတႃမျၢတ်ႈၽဵင်ႇတိုၼ်း ဢိူင်ႇယိုၼ်းၵႄႇၼပ်ႉလႄႈယဵၼ် ၶိတ်းလႄႈယဵၼ် ၶိတ်းလႄႈမွင် သူလႄႈႁဝ်းႁူမ်ႈၵၼ်။ တွႆႇဝၵ်ႉၸီႇၶီႇႁိူဝ်း ၸိူၵ်ႈၶိူဝ်းမျၢတ်ႈတႃဢွၼ်ႇ ႁဵင်ႁႃႈပဵင်းပဵင်း ႁဵင်ႁႃႈပဵင်းပဵင်းၶႃႈ။ ၸၢႆးမိူၼ်ၶီႈၵျေႃး ယိင်းမဵဝ်းသမ်ႉမိူၼ်ယိူင်းမၼ်းၶႄႇ။ ယိင်းမိူၼ်ၶီႈၵျေႃး ၸၢႆးမဵဝ်းသမ်ႉမိူၼ်ယိူင်းမၼ်းၶႄႇ။ ထွတ်ႇသွႆႈသွႆႈၸွမ်း ႁူမ်ႈႁွမ်ဢမ်ႇယၢၼ်တႃ။ ၶႃႈ။ မႂ်ႇသုင် ၶွပ်ႈၸႂ်ယိၼ်းၸူမ်းထိုင် ပီႈၸၢႆးယဵၼ်ႁဝ်းၶဝ်လႄႈ ႁူမ်ႈပႃး ၸဝ်ႈတႃႇၼလႄႈ ဝေႇယႃႇဝိတ်ႉၸၶဝ် ၼႃႇယၵၶဝ် တင်းမူတ်းတင်းသဵင်ႈ ၽူႈယႂ်ႇၵူၼ်းလူင်ၶဝ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ႁဝ်းၶႃႈပီႈၼွင်ႉ ဢဝ်ၶေႃႈၵႂၢမ်းမၼ်း ၵွင်ႉၵၢႆႇဝွၵ်းထေႃ ႁဝ်းၶႃႈပီႈၼွင်ႉ လႄႈ ဢဝ်ၶေႃႈၵႂၢမ်းမၼ်း ဢၼ်ပဵၼ်ၸဝ်ႈတႃႇၼၶဝ်ၶႃႈ ယွၼ်းမႃးၼႆလႄႈ ႁဝ်းၶႃႈယိၼ်းၸူမ်း ၶွပ်ႈၸႂ်ယႂ်ႇၼမ်ၼိူဝ်ပီႈၼွင်ႉ မႃးပၼ်ၼႄပၼ်ႁႅင်းၶႃႈ။ ႁဝ်းၶႃႈပီႈၼွင်ႉ မီးတီႈယုပ်ႈတီႈယွမ်း ဢမ်ႇၸပ်းႁွႆးမၼ်းလီၼႆၵေႃႈ သင်ဝႃႈ ပီႈၼွင်ႉၶဝ်ၶႃႈ ဢၼ်လႆႈမႃးဢဝ်သဵင်ၵႂၢမ်းႁဝ်းၶႃႈပီႈၼွင်ႉ တၢင်ႇၶိုၼ်ႈၼိူဝ်ၽဵတ်ႉၼိူဝ်လႅင်းၼႆ ၶႅၼ်းတေႃႈၶိုၼ်းပၼ်ၶွမ်ႇမႅၼ်ႉမၼ်းလူင်းမႃး မီးတီႈယုပ်ႈတီႈယွမ်းၸိူင်ႉၼင်ႇၼႆဢေႃႈၼႆ ဢဝ်တၢင်းႁူႉၽိူမ်ႉထႅမ်ပၼ်ႁဝ်းၶႃႈ ႁႂ်ႈလႆႈပဵၼ်ဢဵၼ်ႁႅင်းၵႂႃႇပၼ်ၼႃႈၶၢဝ်းယၢမ်းၼၼ်ႉၼႃႇ။ ႁဝ်းၶႃႈပီႈၼွင်ႉ ယွမ်းၼွမ်းတူဝ်ႁပ်ႉဝႆႉ ၽၢႆႇတၢင်းႁူႉတၢင်းမေႃပီႈၼွင်ႉၶဝ် တင်းမူတ်းတင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။